ဢၼ်ၵဵဝ်ႇၵပ်းလူၺ်ႈလွင်ႈၼိူဝ်ႉတူင်ႉၸိူဝ်းၼႆႉၵေႃႈ မီးလၢႆၵေႃႉဢႃႈၼေႃႈ တီႈဢၼ်လႄႈၶႂ်ႈႁူႉ။ ပေႃးမၼ်းတူင်ႉၶိုၼ်ႈမႃး မၼ်းတေပဵၼ်ၼိမိၵ်ႈ ၵဵဝ်ႇၵပ်းလူၺ်ႈလွင်ႈသင်။ သင်ဝႃႈမၼ်းတူင်ႉၽၢႆႇတၢင်းသၢႆႉ မိူၼ်ၸိူင်ႉၼင်ႇ ၼႃႈၽၢၵ်ႇတူင်ႉ တေလႆႈငိၼ်းၶၢဝ်ႇငၢဝ်းၵႂၢမ်းဢမ်ႇလီၼႆၶႃႈ။ ႁူဝ်ၸႂ်တေလႆႈသုၵ်ႉယုင်ႈၸိူဝ်းၼႆႉၶႃႈဢေႃႈ။ သွင် ပေႃးၶူၼ်တႃတူင်ႉၼႆႉ တေလႆႈထူပ်းဢူၺ်းၵေႃႉလီ ဢၼ်ၵျၢမ်ႇ ဢၼ်ယိူင်းဢၢၼ်းဝႆႉၸိူဝ်းၼၼ်ႉၵေႃႈ တေဢွင်ႇၼႆၶႃႈ။ သၢမ် ပေႃးဝႃႈပဵၼ်တႃၽၢႆႇတႂ်ႈၼႆႉတူင်ႉ ဢၼ်ၼႆႉ တေလႆႈတူၵ်းၼမ်ႉတႃ တေလႆႈႁွင်ႉလႆႈႁႆႈ။ ပေႃးဝိၼ်ႁူတူင်ႉ ပဵၼ်ၽၢႆႇသၢႆႉ တၵ်းတေလႆႈလၢပ်ႈ ၵူၼ်းႁၵ်ႉၵူၼ်းပႅင်းတေႁွတ်ႈမႃး။ ႁႃႈ သင်ၸိူဝ်ႉဝႃႈၵႅမ်ႈတူင်ႉ တေလႆႈလၢပ်ႈငိုၼ်းၶမ်း။ ႁူၵ်း ပေႃးဝႃႈသီႇသူပ်းတူင်ႉ တေလႆႈငိၼ်းၵႂၢမ်းတီႈၵႆ ဢမ်ႇၼၼ်ၵေႃႈ ပိူၼ်ႈသမ်ႉထိုင်ၸိုဝ်ႈ ပိူၼ်ႈၶႂ်ႈၽိတ်းႁဝ်းၸိူဝ်းၼႆႉ။ ၸဵတ်း ႁူဝ်မႃႇတူင်ႉၽၢႆႇသၢႆႉ ပိူၼ်ႈတေမႃးသူင်ႇဢုၵ်ႉၸႃႇ ဢမ်ႇၼၼ်ၵေႃႈ ဢုၵ်ႉၸႃႇၶူဝ်းၶွင်ႁဝ်းတီႈမီးယူႇၼၼ်ႉ တေၽႄႈတိူၼ်းၼႆၶႃႈ။ ပႅတ်ႇ ပေႃးဝႃႈၵဵင်ႇႁႄႉၽၢႆႇသၢႆႉတူင်ႉၶႃႈၼေႃႈ ဢၼ်ၼႆႉၶႃႈ တေၸိမ်ႇတၵ်းလိူင်ႇမၢၵ်ႈ။ ၵဝ်ႈ ပေႃးၶႅၼ်ၽၢႆႇသၢႆႉတူင်ႉ ပိူၼ်ႈတေမႃးပၼ်ဢုၵ်ႉၸႃႇ။ 10 ပေႃးဝႃႈလင်မိုဝ်းတူင်ႉ သင်ဝႃႈမီးဢမူႉမီးဢပျၢတ်ႈဝႆႉ တေလႆႈၶိုၼ်ႈလုမ်းၶိုၼ်ႈတြႃး ပေႃးၼႆၸိုင် တေဢွင်ႇပေႉပိူၼ်ႈၼႆၶႃႈ။ 11 သင်ၸိူဝ်ႉဝႃႈ ပဵမ်ႉၶၢင်ႈၶွင်ႁဝ်းၼႆႉ တူင်ႉၽၢႆႇသၢႆႉ ၸၢင်ႈလႆႈထူပ်းတၢင်းလိူတ်ႇတၢင်းမႆႈ လွင်ႈသုၵ်ႉၸႂ်ၸိူဝ်းၼႆႉၶႃႈ။ 12 သင်ၸိူဝ်ႉဝႃႈ ၼူမ်းတူင်ႉၽၢႆႇသၢႆႉ တေလႆႈမိတ်ႉသူၺ်ႇလီ ဢူၺ်းၵေႃႉလီ။ 13 ပိၵ်ႇၵႆႇၽၢႆႇသၢႆႉတူင်ႉ ၶုၼ်တၵ်းပူႇၸေႃႇ။ 14 ဢႅင်ႈဢႅဝ်တူင်ႉ ဢုၵ်ႉၸႃႇၶူဝ်းၶွင် ၸၢင်ႈႁူင်ႈၸၢင်ႈႁၢႆ ႁႂ်ႈၽၢင်ႉသတိတႃႉ။ 15 တွင်ႉၼွႆႉတူင်ႉ တၵ်းလႆႈလၢပ်ႈလီ။ 16 ဢင်ႇၵႃႇတူင်ႉ ၵူၼ်းထဝ်ႈတၵ်းပွင်ႉတၵ်းလႃႇ။ 17 ၵုမ်ႇၵူၼ်ႈတူင်ႉ ပိူၼ်ႈတၵ်းပူႇၸေႃႇ ဢမ်ႇၼၼ်ၵေႃႈ ပိူၼ်ႈတၵ်းၸႃႉ ပိူၼ်ႈၸလမ်ၼိူဝ်ႁဝ်း။ 18 ၶႃတူင်ႉ ၵူၼ်းၼႂ်းႁိူၼ်း ၸၢင်ႈလႆႈၽိတ်းမေႃးၵၼ်။ 19 ႁူဝ်ၶဝ်ႇတူင်ႉ ၵူၼ်းဢမ်ႇလီ ပႂ်ႉၵျၢမ်ႇႁဵတ်းတီႈႁဝ်းယူႇ။ 20 ၼႃႈၶႅင်ႈတူင်ႉ တၢင်းၽူႈယိင်း တၵ်းလႆႈၽိတ်းမေႃးၵၼ်။ 21 ၽႃႇတိၼ်တူင်ႉ တၵ်းလႆႈပႆတၢင်း တၵ်းလႆႈၼုင်ႈၶူဝ်းလီ တၵ်းလႆႈၶႅမ်ႉသႃႇ ၸိူဝ်းၼႆႉၵေႃႈဝႃႈၼႆၶႃႈဢေႃႈ။ ဢၼ်ၼႆႉ ပေႃးဝႃႈမၼ်းတူင်ႉၽၢႆႇသၢႆႉ တီႈတူဝ်ၶိင်းၶွင်ႁဝ်းၼႆႉၶႃႈၼေႃႈ တိၵ်ႈၼိမိၵ်ႈမၼ်း တေသပ်းလႅင်းဝႆႉၼင်ႇၼႆၶႃႈ။